မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 12 လိူၼ်ထီႉ 8 ပီ 2023။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလၢၼ်ႇ ပရီးမီးယႃးလိၵ်ႈ လႄႈတင်း သပဵၼ်ႇ လႃႇလီႇၵႃႇ ဢၼ်လႆႈပိုတ်ႇၽုၺ်ႇ ပၢင်ၶေႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ ၵူႈပိုတ်ႇၽုၺ်ႇ ပၢင်ၶေႉၶဵင်ႇ ပရီးမီးယႃးလိၵ်ႈ ၼႂ်းပီ 2023 ပီ 2024 ၼႆႉၵေႃႈ ပဵၼ်ပၢၼ်ႇလေႇ လႄႈတင်း မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ။ ပဵၼ်ဝႃႈ ပဵၼ်မႅၼ်းၶျႅတ်ႉသတႃႇသီးတီး တီႈဢဝ်ပေႉပၢၼ်ႇလေႇၵႂႃႇ 3-0 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ မႅၼ်းသီးတီး လႆႈသၢမ်ၵူဝ်း တီႈဢိူဝ်ႇလိင်း ႁႃႇလၢၼ်ႇ သႅင်ၵႂႃႇ သွင်လုၵ်ႈ လႄႈတင်း ရူဝ်ႇတရီႇ ထႅင်ႈၼိုင်ႈလုၵ်ႈ ၼႆၶႃႈဢေႃႈ။ ပိုတ်ႇႁူဝ်ၶပ်ႉမၢႆၵႅၼ်ႇမႃးၵေႃႈ ပဵၼ်မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ တီႈယူႇထီႉၼိုင်ႈ မီးယူႇသၢမ်မၢႆ၊ မိူၼ်ၸိူင်ႉၼင်ႇ ပၢၼ်ႇလေႇၼၼ်ႉၵေႃႈ ယူႇထီႉ 20 ပႆႇမီးမၢႆ ၼႆၶႃႈဢေႃႈ။ ထွပ်ႉသၵေႃး ၽူႈသၢင်ႈၵူဝ်းၵေႃႈ ပဵၼ်ဢိူဝ်ႇလိင်း ႁႃႇလၢၼ်ႇ ၶွင်မႅၼ်းၶျႅတ်ႉသတႃႇသီးတီး တီႈသၢင်ႈၵႂႃႇယဝ်ႉ သွင်ၵူဝ်း။ ပွႆးၸႅၼ်ႇထီႉၼိုင်ႈ ဢၼ်တီႈတေလူင်းၶေႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီး ဢႃႇသႄႇၼႄႇၵေႃႈ တေၺႃးၵၼ်တင်း ၼွတ်ႉတိင်ႇႁႅမ်ႇ၊ ပွၼ်းမွတ်ႉၵေႃႈ တေၺႃးၵၼ်တင်း ဝႅတ်ႉႁႅမ်း၊ ပရၢႆႉတၼ်ႇၵေႃႈ တေၺႃးၵၼ်တင်း လူႇတၼ်ႇ၊ ဢႅဝ်ႇဝႃႇတၼ်ႇၵေႃႈ တေၺႃးၵၼ်တင်း ၾူးႁႅမ်ႇ၊ သျႅပ်ႉၾီးလ် ယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ၶရိတ်ႉသတႄႇ ပႄးလဵတ်ႉ လႄႈ ၼိဝ်းၶႃႇသႄႇ ယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ဢႅတ်ႉသတၼ်ႇ ဝီးလႃႇ ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈ ၶၢမ်ႈမႃးတူၺ်း ၼႂ်းသပဵၼ်ႇ လႃႇလီႇၵႃႇ ဢၼ်လႆႈပိုတ်ႇၽုၺ်ႇ ပၢင်ၶေႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈၼေႃႈ။ ဢႃႇမေႇရီးယႃးၵေႃႈ သုမ်းပၼ် ရႃႇယူဝ်ႇ ပလီႇၵႃႇၼူဝ်ႇ ၵႂႃႇ 0-2၊ သီႇဝီးလႃႇၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ဝႃႇလႅၼ်ႇသီးယႃးၼၼ်ႉၵႂႃႇ 1-2 ၼႆၶႃႈဢေႃႈ။ ပိုတ်ႇႁူဝ်ၶပ်ႉမၢႆၸႅၼ်ႇမႃး ထီႉၼိုင်ႈၼၼ်ႉၵေႃႈ ပဵၼ်ရႃႇယူဝ်ႇ ပလီႇၵႃႇၼူဝ်ႇ၊ ထီႉသွင်ၼၼ်ႉၵေႃႈ ပဵၼ်ဝႃႇလႅၼ်ႇသီးယႃး ၼႆၶႃႈၼေႃႈ မီးယူႇၵေႃႈ သၢမ်မၢႆ။ ထီႉ 19 သီႇဝီးလႃႇ လႄႈတင်း ထီႉ 20 ဢႃႇမေႇရီးယႃးၼၼ်ႉၵေႃႈ ပႆႇမီးမၢႆ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ ၵေႃႈပဵၼ် သႃႇဝီးယႃး ၵူၺ်းလႃႉ တႅၵ်ႉၶႃႈပေႉ ၶွင်ဝႃႇလႅၼ်ႇသီးယႃး သွင်ၵေႃႉ လႄႈတင်း ဢိၼ်ႇၼိသႃႇယီႇ ၶွင်သီႇဝီးလႃႇ ၼႆၶႃႈၼေႃႈ သၢင်ႈၵႂႃႇ တီႈၵေႃႉၼိုင်ႈလုၵ်ႈ ၼႆၶႃႈဢေႃႈ။ မႃးတေႃႇၵၼ်တီႈ ပွႆးၸႅၼ်ႇထီႉၼိုင်ႈ ဢၼ်တီႈတေလူင်းၶေႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၽွင်ႈ ၼႆၶႃႈၼေႃႈ ၵေႃႈတေမီး ရီးယႄး သူဝ်ႇသီႇတၢတ်ႉၵေႃႈ တေၺႃးၵၼ်တင်း ဝီႇရူဝ်ႇၼႃႇ၊ ၸုမ်းၼွင်ႉမႂ်ႇ မိူၼ်ၸိူင်ႉၼင်ႇ ရႅတ်ႉ ပႄးမတ်ႉၼၼ်ႉၵေႃႈ တေၺႃးၵၼ်တင်း မႃႇယေႃးၵႃႇ လႄႈတင်း ဢႅတ်ႉလႅတ်ႉတိၵ်ႉ ပီႇပႃႇဢူဝ်ႇၼၼ်ႉၵေႃႈ တေၺႃးၵၼ်တင်း ရီးယႄး မတ်ႉတရိတ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ် တီႈပဵၼ်ၽၢႆႇတႆး ၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶွင်ႇ ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈၽွင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။